ပၵ်းပိူင်ၵၢၼ်ၵဝ်းၸႂ် ၵူၼ်းလုၵ်ႈဝၼ်းဢင်းၵၢၼ်း ထွမ်ႇတၢင်းၼႆႉၶႃႈ။ ပႂ်ႉပဵၼ်တီႈတုင်းႁပ်ႉ ၵၢၼ်ပွင်ႉ ၵၢၼ်လႃႇ ၵၢၼ်ဢုပ်ႇ ၵၢၼ်လၢတ်ႈၶဝ်ၶႃႈ။ ၶဝ်တေလၢတ်ႈလွင်ႈတၢင်းသင်ၵေႃႈယဝ်ႉ ၼႂ်းၸၢတ်ႈပၢၼ်ၶဝ် ထူပ်းၺႃးမႃးပဵၼ်မဵဝ်းၼၼ်ႉမဵဝ်းၼႆႉၼႆ ႁဝ်းလူဝ်ႇမေႃထွမ်ႇဝႆႉၶႃႈ။ ပေႃးႁဝ်းမေႃထွမ်ႇၵေႃႈ တေလႆႈၵႂၢမ်းၶဝ်ၼွၼ်းၼႃႇၼေႃႈ။ ပေႃးဝႃႈ ၵၢပ်ႈပၢၼ်တေႃႈလဵဝ် မၼ်းၵပ်းသိုပ်ႇႁႃၵၼ်ငၢႆႈၶႃႈၼႃႇ။ တေတၵ်ႉႁႃၵေႃႈ တၵ်ႉႁႃႁႂ်ႈမၼ်းပေႃးလီဝႆႉ၊ ယႃႇၸွမ်းသုၵ်ႉသၵ်ႉယွႆႈယႅမ်ႉၼမ်ၼႃႇၼႃႇ။ ယဝ်ႉၵေႃႈ ၶဝ်ၵျိူၵ်ႈလွင်ႈၶွင်ၵိၼ်ၶႃႈ။ ဢွၼ်ၶဝ်ၵႂႃႇၵိၼ်တၢင်းၵိၼ်ဢၼ်လီလီဝၢၼ်ဝၢၼ်ၼေႃႈ။ ပေႃးၵျိူၵ်ႈၼႃႇ တေၶႂ်ႈၵဝ်းၵေႃႈ လၢတ်ႈၵႂႃႇသိုဝ်ႈသိုဝ်ႈၵမ်းလဵဝ်ၶႃႈ။ ပေႃးဢမ်ႇၼၼ် ပိူၼ်ႈတေမႃးဢဝ်ၵႂႃႇၼေႃႈ။ ၽႂ်လၢတ်ႈသိုဝ်ႈတၢင်းမၼ်းလႆႈပဵၼ်ၼႆ။ ၵျိူၵ်ႈၵူၼ်းတႄႉၶႃႈ၊ လၢတ်ႈတႄႉႁဵတ်းတႄႉ။ ပေႃးလၢတ်ႈလႆႈၵေႃႈ လူဝ်ႇႁဵတ်းလႆႈဢႃႈ၊ လၢတ်ႈလႆႈၵေႃႈ လူဝ်ႇပွင်ပဵၼ်ဢႃႈ။ ပေႃးလၢတ်ႈၸေႃႉၸႄႉလႄႈ ဢမ်ႇႁဵတ်းပဵၼ်တႄႉၼႆတႄႉ ၶဝ်ဢမ်ႇဢဝ်ၶႃႈ ၵူၼ်းမဵဝ်းၼႆႉ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵၢပ်ႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။